ၼိုင်ႈ သွင် သၢမ်။ မႂ်ႇသုင်ၶႃႈ မိူဝ်ႈလဵဝ်ၼႆႉၵေႃႈ မႃးလႄႇတီႈၼမ်ႉႁွၼ်ႉ ၼမ်ႉလွၼ်ႉ ၼမ်ႉႁွၼ်ႉ ၼမ်ႉမႆႈ ၼမ်ႉသႃၼႆႉၶႃႈ ၼမ်ႉမႆႈၼႆႉၶႃႈ ပုင်ႇပုင်ႇပုင်ႇၶႃႈ မႃးၵၼ်ၼမ်ၼမ် ၸိဝ်ႉၸိဝ်ႉ မႃးထိုင်ယဝ်ႉ ၼႆႉ ၼမ်ႉႁွၼ်ႉ ၼမ်ႉမႆႈ ၼႆႉၶႃႈ။ Hello, Durga. Durga ၼႆႉ။ ၼႆႉၶႃႈ ၼမ်ႉမႆႈ။ ၼႆႉၶႃႈ ၼမ်ႉမႆႈ။ ဢလူဝ်း လိူတ်ႇၶျႃႉ လိူတ်ႇၶျႃႉၶႃႈၼႃႇ ၼမ်ႉမႆႈၶႃႈၼႃႇ ၼႆႉၶႃႈ ၼမ်ႉမႆႈမၼ်းၼႆႉၶႃႈ။ ဢၼ်ပုင်ႈၶိုၼ်ႈၼႆႉၵေႃႈ ပဵၼ်ၼမ်ႉမႆႈၶႃႈၼႆႉၼႃႇ ဢမ်ႇၸႂ်ႈၼမ်ႉၵတ်းၶႃႈၼႃႇ ၼမ်ႉမႆႈ ၼမ်ႉလိူတ်ႇ ၼမ်ႉမႆႈၼႃႇ။ ၼႆႉၶႃႈ လိူတ်ႇၶျႃႉၶႃႈၼႃႇ တၢင်းၼႆႉ ဢဝ်ပိူၼ်ႈတႅမ်ႈၸိုဝ်ႈဝႆႉၶႃႈၼႃႇ။ ဢေႃႈ ဢၼ်ၼႆႉၶႃႈၼေႃႈ ၼမ်ႉမႆႈ ၼမ်ႉႁွၼ်ႉ ၼမ်ႉမႆႈ ၼမ်ႉလိူတ်ႇ ၼမ်ႉမႆႈ မၼ်းပဵၼ်ၼမ်ႉလိူတ်ႇ ၼမ်ႉမႆႈ ထမ်ႇမတႃႇ ထမ်ႇမၸၢတ်ႈၼႆႉၶႃႈ။ ထမ်ႇမတႃႇ ၼမ်ႉလိူတ်ႇ ၼမ်ႉမႆႈ ထမ်ႇမၸၢတ်ႈ ထမ်ႇမတႃႇၼႆႉ ထမ်ႇမၸၢတ်ႈ ဢွၵ်ႇမႃးၵူၺ်း မၼ်းပဵၼ်လႆႈတင်ႈလႆႈၼၼ်ႉၵၼ်ၼေႃႈ ၼႆႉၶႃႈ ၼႆႉ ၼႆႉၶႃႈ။ ဢဝ်မိူဝ်းၸဝ်ႈၼမ်ႉပုၼ်ႉၶႃႈၼေႃႈ။ မႃး ဢဝ်မိူဝ်းၼမ်ႉပုၼ်ႉ မၼ်းၼင်ႈလူင်းၼႃႇၼေႃႈ။ လူင်းၵိၼ်လႆႈပေႃႈ။ ၼႆႉၶႃႈ ပဵၼ်ဝူဝ်းဝႃးၶႃႈၼႃႇ။ ၼမ်ႉမႆႈၼႃႇ ဢၼ်ၼႆႉ ၼႆႉ ၼႆႉၶႃႈ ၸိုဝ်ႈမၼ်းၶႃႈၼေႃႈ။ ၼႆႉ ဝိုဝ်းၶႃႈ မႃးယူႇႁိမ်းၼႃႇ ၼႆႉၶႃႈ မိူဝ်ႈၼႆႉ ၼႆႉၶႃႈၼေႃႈ ၼမ်ႉဝူဝ်းၼမ်ႉလွၼ်ႉ ၼႆႉ မၼ်းပဵၼ်ၼမ်ႉမႆႈၶႃႈၼႃႇ မၼ်းပဵၼ်ၼမ်ႉမႆႈ ပေႃးမၼ်းၼင်ႈတေဢဝ်ၶႃမႃးၸီႇၼႆႉၼႃႇၶႃႈၼႃႇ။ ၼမ်ႉမႆႈမူတ်းၶႃႈ။ ဢၼ်ၼႆႉၶႃႈၼေႃႈ ပဵၼ်ၼမ်ႉမေႃႇ ပိူၼ်ႈတူမ်ႈၶႆႇၶႃႈၼႃႇ တူမ်ႈၶႆႇ ဢွၵ်ႇမႃးႁင်းၵူၺ်းမၼ်းၼႆႉ ၼမ်ႉႁိုၼ် ၼမ်ႉလိူတ်ႇၼႆႉၶႃႈၼႃႇ ၼၼ်ႉၼႃႇ မိူၼ်ၼႆၶႃႈ ၼႆႉၶႃႈၼႃႇ ၼမ်ႉလိူတ်ႇ ဢွၵ်ႇမႃးတၢင်းတႂ်ႈလိၼ်ႁင်းၵူၺ်းမၼ်းၶႃႈ ၼမ်ႉလိူတ်ႇၼႆႉ ၼႆႉၶႃႈ လူႇတူမ်ႈၶႆႇပေႃးလႆႈၶႃႈၼႆႉၼႃႇ တူၺ်းတူၺ်း မႃးယူႇၸွမ်းၽင်ႇၼႆႉ ပေႃးလႆႈလူႇၶႃႈၼႆႉ တႄႉၵေႃႈလႆႈ ၼမ်ႉလိူတ်ႇ တူမ်ႈၶႆႇ မၼ်းၽုတ်းဢွၵ်ႇမႃးလီၼႆၶႃႈၼေႃႈ ၼႆႉၶႃႈၼႃႇ ယဝ်ႉၵေႃႈ သိုဝ်ႉၶႆႇမႃးတူမ်ႈ တူမ်ႈသူႇၽၵ်းၵွၵ်းၵိၼ် ၼႆႉၶႃႈၼႃႇ။ ၸႂ်ႈတူၺ်း ၸႂ်ႈတူၺ်း ဢဝ်တိၼ်ၸႂ်ႈတူၺ်း။ မၼ်းလိူတ်ႇဢႃႈ လိူတ်ႇလိူတ်ႇၼေႃႈ ၼႆႉၼမ်ႉလိူတ်ႇ ၼမ်ႉမႆႈ မႃးတီႈလိၼ် ၼႆႉ တၢင်းပုၼ်ႉပိူၼ်ႈၸေႈ ပိူၼ်ႈဢဝ်တိၼ်ၸေႈၵၼ်ၼႃႇ ၼႆႉ မႃးဢဝ်တိၼ်ၸေႈဝႆႉ တိၼ်ၵဵပ်းဝႆႉၵႄႈတူဝ်ၼႃႇ ႁုၼ်ႇ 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 လိူတ်ႇၵေႃႈမီး ဢုၼ်ႇၵေႃႈမီး ၶတ်းၵေႃႈမီး ၼႆႉ ၼႆႉ လုၵ်ႉၼိူဝ်မၼ်းမႃးၼႃႇ မၼ်းၼႆႉၶႃႈ ၼႆႉၶႃႈၼႃႇ မီးၽၢတ်ႇဢဝ်တိၼ်ၸေႈၼႃႇ မၼ်းလိူတ်ႇၼႃႇလႃႈမၼ်း ၼႆႉၶႃႈ မၼ်းၼႆႉၶႃႈၼႃႇ တီႈမၼ်း ၶႃႈၼႆႉ ၼႆႉၶႃႈ ၼႆႉႁၢင်ႈမၼ်း ပိူၼ်ႈႁဵတ်းဝႆႉ ၼႆႉဝႆႉၶႃႈ။ ႁၢင်ႈယၢင်ႇၼႆႉ ႁၢင်ႈၶူတ်ႉမွင်း ႁၢင်ႈၵူၼ်းၽႃႇၽိုၼ်း ၵူၼ်းဝႅၵ်ႇၽိုၼ်း ၵူၼ်းတမ်ၼမ်ႉၽိတ်ႉၼႆႉ မီးမူတ်းၶႃႈၼႆႉ တူၺ်းလႃႈ။ ၵူၼ်းဝႅၵ်ႇၽိုၼ်း ၵူၼ်းတမ်ၼမ်ႉၽိတ်ႉ ၵူၼ်းတမ်ၶဝ်ႈၼႆႉ ၵူၼ်းလိူဝ်မႆႉ ၵူၼ်းမဵတ်းပႃ မီးမူတ်းၶႃႈၼႆႉၶႃႈ။ ၼႆႉၶႃႈ မိူဝ်ႈၼႆႉ မႃးဢွႆႇပႃၵၼ်ၼႆႉၶႃႈ မႃးဢွႆႇပႃၼႆႉၶႃႈ။ ဢူဝ်း ပႃႁၢင်ႈၼႆႉငၢမ်းၼႃႇ။ ၼႆႉၶႃႈ ၼႆႉ ဢလူဝ်ႇပႃတူၺ်း တူၺ်းၶႃႈ ၼႆႉ ၼွင်မၼ်းၵေႃႈ ယႂ်ႇၼႃႇၶႃႈ တူၺ်း ၼႃႇၶႃႈ ၼွင်မၼ်း ၼွင် ၼမ်ႉၼွင် ၼမ်ႉပူင်လွၼ်ႉၼႃႇၶႃႈ ၼမ်ႉႁွၼ်ႉ ၼမ်ႉမႆႈ ၼမ်ႉလိူတ်ႇ ၼမ်ႉမႆႈ ဢွႆႇပႃ ဢွႆႇပႃ ႁဵတ်းလီလီၸဝ်ႈ ၼူၵ်ႉၵႂႃႇလႆႈၼႄႇ ၼႃႇ ၼူၵ်ႉ ၼူၵ်ႉ ၼႆႉၶႃႈ။ ၼႆႉၶႃႈ ၸွႆႈၵၼ်ဢွႆႇပႃ။